သင်ဝႃႈၶႂ်ႈလၢတ်ႈၵႂၢမ်းမိူၼ်ၽူႈမီးပိင်ႇၺႃႇ ၺၢၼ်ႇယႂ်ႇ ပေႃးၼႆၸိုင် ၼိုင်ႈ လွင်ႈလမ်ႇလွင်ႈၼၼ်ႉ လၢတ်ႈႁႂ်ႈမၼ်းၸႅင်ႈၸႅင်ႈလႅင်းလႅင်း။ ၶေႃႈထီႉသွင် လွင်ႈဢၼ်ဢမ်ႇလမ်ႇလွင်ႈၼၼ်ႉသမ်ႉ လၢတ်ႈလူၺ်ႈလွင်ႈမူၼ်ႈသိူဝ်းၵေႃႈလႆႈ။ ၶေႃႈထီႉသၢမ် လွင်ႈဢၼ်ဢမ်ႇၸၢင်ႈၵုမ်းၵမ်လႆႈၼၼ်ႉ ဢၼ်ႁဝ်းဢမ်ႇႁပ်ႉႁွင်းလႆႈၼၼ်ႉ ဝူၼ်ႉလီလီသေ ၸင်ႇလၢတ်ႈ။ ၶေႃႈထီႉသီႇ လွင်ႈဢၼ်ႁဝ်းၵုမ်းၵမ်လႆႈၼၼ်ႉသမ်ႉ လၢတ်ႈလူၺ်ႈၶေႃႈဢၢင်ႈဢိင် မီးလၵ်းထၢၼ်မၼ်ႈၵႅၼ်ႇၼႅၼ်ႈၼႃသေ လၢတ်ႈ။ ၶေႃႈထီႉႁႃႈ လွင်ႈမူၼ်ႈသိူဝ်းၼၼ်ႉ လၢတ်ႈၸွမ်းၶၢဝ်းယၢမ်း မႅၼ်ႈၸွမ်းဢွင်ႈတီႈလႂ်တီႈၼၼ်ႈသေ လၢတ်ႈ။ ၶေႃႈထီႉႁူၵ်း လွင်ႈပိူၼ်ႈ လွင်ႈတူဝ်ၵဝ်ႇ လွင်ႈလီလႄႈလွင်ႈႁၢႆႉၼၼ်ႉ လၢတ်ႈႁႂ်ႈပဵၼ်တွၼ်ႈသွၼ်ဢွၼ်လီ ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈ။ ၶေႃႈထီႉၸဵတ်း ပၼ်ၵႂၢမ်းမၼ်ႈယဝ်ႉ လူဝ်ႇႁဵတ်းႁႂ်ႈလႆႈ။ သင်ဝႃႈလႃးလႃးႁဵတ်းဢမ်ႇလႆႈ ပေႃးၼႆၸိုင် လၢတ်ႈၼႄလွင်ႈတၢင်း သပ်းလႅင်းၼႄႁႂ်ႈၶဝ်ပွင်ႇၸႂ်။ ၶေႃႈထီႉပႅတ်ႇ လွင်ႈဢၼ်ဢမ်ႇမီးၽွၼ်းလီၼၼ်ႉ ဢမ်ႇထုၵ်ႇလီဢဝ်ဢွၵ်ႇမႃးလၢတ်ႈသေဢိတ်း။ ၶေႃႈထီႉၵဝ်ႈ လွင်ႈဢၼ်ၸဝ်ႈၵဝ်ႇဢမ်ႇႁူႉၵေႃႈဝႃႈဢမ်ႇႁူႉ၊ လွင်ႈဢၼ်ၸဝ်ႈၵဝ်ႇဢမ်ႇပွင်ႇၸႂ်ၼႆၵေႃႈဝႃႈဢမ်ႇပွင်ႇၸႂ်၊ လွင်ႈဢၼ်ၸဝ်ႈၵဝ်ႇဢမ်ႇပဵၼ်လႆႈၼႆၵေႃႈ လၢတ်ႈဝႃႈဢမ်ႇပဵၼ်လႆႈ။ ၶေႃႈထီႉ 10 ပေႃးဢမ်ႇႁဵတ်းလႆႈ ယႃႇပေၼႅတ်ႈယွမ်းၵၢၼ်ႉငၢႆႈငၢႆႈ၊ ၶတ်းၸႂ်တူၺ်းထႅင်ႈ ပွၵ်ႈၵမ်းသွင် ပွၵ်ႈၵမ်းသၢမ်သေၵွၼ်ႇ။ ၶေႃႈထီႉ 11 ပေႃးပိူၼ်ႈလၢတ်ႈၽိတ်း ယႃႇၼႅတ်ႈထၢင်ႇတၢင်းၽိတ်း၊ ယႃႇၼႅတ်ႈဝႃႈၶဝ်ၽိတ်း၊ ယႃႇၼႅတ်ႈယုမ်ႇၽိတ်း၊ ပွႆႇဝၢင်းပၼ်ၶဝ်လႄႈ ဝူၼ်ႉမႄးပၼ်ၶဝ်၊ ယႃႇၵိုင်ႉၵၢင်ႉႁၼ်ၽိတ်း၊ ယဝ်ႉၵေႃႈ ႁႂ်ႈမေႃပၼ်ႁႅင်းၶဝ်။ ၶေႃႈထီႉ 12 ပေႃးႁဝ်းလၢတ်ႈၽိတ်း ႁႂ်ႈမေႃယွမ်းၼွၼ်းလႄႈ မေႃၵႄႈၶႆၶိုၼ်း။ ၶေႃႈထီႉ 13 လၢတ်ႈၵႂၢမ်း ယႃႇလၢတ်ႈသုတ်းၼႃႈၽႅဝ်၊ ၵွပ်ႈပိူဝ်ႈဝႃႈ ၵမ်ႇၽႃႇႁဝ်းၼႆႉ မၼ်းပၼ်ႇၵႂႃႇပၼ်ႇမႃး။ ၵမ်းလိုၼ်းသုတ်း ယွၼ်းသူးႁႂ်ႈ ဢူၺ်းၵေႃႉၶဝ် ပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇ မႂ်ႇသုင်ၵူႈၽၢႆႇၽၢႆႇသေၵမ်း။ မႂ်ႇသုင်တင်းသဵင်ႈၶႃႈ။